မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈတေမႃးႁဵတ်းၼႄဝီႇတီႇဢူဝ်ႇ ဢၼ်ၶႅပ်းႁၢင်ႈႁႂ်ႈမၼ်းၽႅပ်ႉမႅပ်ႈၸိူင်ႉၼႆၼႆၶႃႈၼေႃႈ။ ဢေႃႈၶႃႈ ၶႃႈတေမႃးၸႂ်ႉဢႅပ်ႉဢၼ်ပဵၼ် ၶႅပ်းမႅတ်ႉထိူဝ်ႇၼႆႉႁဵတ်းၼႆၶႃႈၼေႃႈ။ ဢႅပ်ႉသီလိူင်ၼႆႉၶႃႈ။ သင်ၸိူဝ်ႉဝႃႈ ၵေႃႉလႂ်ပႆႇမီးၼႆၵေႃႈ သမ်ႉၶႂ်ႈႁဵတ်းၼႆၶႃႈၼေႃႈ။ ၼႆႉၶႃႈ ၵႂႃႇလူတ်ႇဢဝ်မႃးၼႂ်း ပလေးသတူဝ်း လႆႈၼႆၶႃႈ။ ၼႆႉပဵၼ်ၸိုဝ်ႈမၼ်းၼႆၶႃႈၼေႃႈ။ ၸိုဝ်ႈဢႅပ်ႉတတ်းတေႃႇမၼ်းၼႆၶႃႈ။ ဢေႃႈၶႃႈၼေႃႈ ၸိုဝ်ႈဢႅပ်ႉမၼ်းပဵၼ်ဢၼ်ၼႆႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ပေႃးႁဝ်းၶႃႈလႆႈဢႅပ်ႉဢၼ်ၼႆႉမႃးယဝ်ႉ ႁဝ်းၵေႃႈၶဝ်ႈမႃး ပေႃးမႃးၼႃႈၸိူင်ႉၼႆ ႁဝ်းၶႃႈမႃးၼဵၵ်းၵႂႃႇတီႈထူင်ၼႆၶႃႈၼေႃႈ။ ယဝ်ႉၵေႃႈလိူၵ်ႈၼႃႈမၼ်းၼႆၶႃႈၼေႃႈ။ ၸိူင်ႉႁိုဝ်ၼႆၵေႃႈ တေမီးဝႆႉသၢမ်မဵဝ်းၼႆၶႃႈၼေႃႈ။ ယဝ်ႉၶႃႈလိူၵ်ႈ ၶႃႈတေလိူၵ်ႈဢဝ်ပဵၼ်ဢၼ်ၼၼ်ႉၼႆၶႃႈၼေႃႈ။ ၼွၼ်းၼွၼ်းၼႆၶႃႈ။ ပေႃးယဝ်ႉၵေႃႈ ႁဝ်းၶႃႈမႃးလိူၵ်ႈတီႈၶႅပ်းႁၢင်ႈၼႆၶႃႈၼေႃႈ။ မႃးလိူၵ်ႈတၢင်းၼိူဝ်ၼႆၶႃႈ။ ၼႆၶႃႈ တီႈလိူၵ်ႈမၼ်း ႁဝ်းၶႃႈမႃးလိူၵ်ႈပၼ်သီလမ်ဢွၼ်တၢင်းၼႆၶႃႈၼေႃႈ။ လိူၵ်ႈပၼ်သီလမ်ၼႆၶႃႈ။ တေႁဵတ်းၼႄ ပုင်တႅၵ်ႈမၼ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ၵေႃႉၶဝ်ၶႂ်ႈႁဵတ်းယၢဝ်းယၢဝ်း ၵႂၢမ်းမၼ်းမီးတဵမ် ႁႂ်ႈမၼ်းတဵမ်ၵႂၢမ်းမၼ်းၼႆၵေႃႈ လၵ်ႉႁႃႁႂ်ႈမၼ်းမီးမွၵ်ႈ 4 မိၼိတ်ႉ 3 မိၼိတ်ႉ 4 မိၼိတ်ႉ ၸိူင်ႉၼႆၼႆၶႃႈၼေႃႈ။ ဢေႃႈၶႃႈ တေလႆႈမွၵ်ႈၼႆၼႆၶႃႈၼေႃႈ။ ၼႆၶႃႈ ပေႃးယဝ်ႉၵေႃႈ ႁဝ်းၶႃႈလိူၵ်ႈၶႅပ်းႁၢင်ႈၼႆၶႃႈၼေႃႈ။ လိူၵ်ႈၶႅပ်းႁၢင်ႈ ၶႅပ်းႁၢင်ႈၼႆႉ ႁဝ်းၶႃႈလိူၵ်ႈမႃး ၼႆၶႃႈၼေႃႈ။ တေပဵၼ်ၼႆၼႆၶႃႈၼေႃႈ။ ဢေႃႈၶႃႈ ပေႃးၶႃႈလိူၵ်ႈၶႅပ်းႁၢင်ႈယဝ်ႉ ၶႅပ်းႁၢင်ႈတီႈႁဝ်းလိူၵ်ႈၼႆႉ ႁဝ်းၶႃႈ မိူဝ်ႈၸႃႉတေပဵၼ်ဝႆႉၸိူင်ႉၼႆၼႆၶႃႈၼေႃႈ။ ပေႃးၵေႃႉၶဝ်မႃးၼဵၵ်းပၼ်တီႈၶႅပ်းႁၢင်ႈၼႆႉ ႁႂ်ႈၵေႃႉၶဝ်ၼဵၵ်းဝႆႉၼႆၶႃႈ။ ပေႃးယဝ်ႉၵေႃႈ ႁႂ်ႈၵေႃႉၶဝ်မႃးလိူၵ်ႈဢၼ်ၼႆႉၶႃႈၼေႃႈ။ မႃးလိူၵ်ႈဢၼ်ၼႆႉၶႃႈ။ ပေႃးမႃးလိူၵ်ႈယဝ်ႉၼႆၵေႃႈ ႁႂ်ႈၵေႃႉၶဝ်ၶိုၼ်ႈ ၼၼ်ႉၵေႃႈလူင်းၵေႃႈလႆႈၼႆၶႃႈၼေႃႈ။ ဢဝ်တီႈဝႃႈၵဵပ်းဝႆႉၼႆၶႃႈၼေႃႈ။ ၼႆၶႃႈၼေႃႈ။ ၶႃႈတေဢဝ်မွၵ်ႈၼႆႉၼႆၶႃႈၼေႃႈ။ ဢေႃႈၶႃႈ ပေႃးလႆႈယဝ်ႉၵေႃႈ ၶဝ်မႃးၼဵၵ်းထုၵ်ႇ ၶိုၼ်းၼဵၵ်းပၼ်ၶႅပ်းႁၢင်ႈဢွၵ်ႇမႃးထႅင်ႈဢၼ်ၼိုင်ႈၼႆၶႃႈၼေႃႈ။ ၶဝ်မႃးၼဵၵ်းတီႈၼႆႈၶႃႈ ႁႂ်ႈၶႅပ်းႁၢင်ႈဢွၵ်ႇမႃးထႅင်ႈဢၼ်ၼိုင်ႈၼၼ်ႉ ႁဝ်းၶႃႈၵေႃႈမႃးၼဵၵ်းပၼ်ဢွၵ်ႇမႃးယဝ်ႉၶႃႈ ၼႆၶႃႈၼေႃႈ။ ယဝ်ႉၵေႃႈ ၶဝ်မႃးၼဵၵ်းပၼ်တီႈၼႆႈ ႁႂ်ႈမၼ်းၶိုၼ်းပဵၼ် ႁႂ်ႈမၼ်းမိူၼ်ပိူင်ၵဝ်ႇၶိုၼ်းၶႃႈၼေႃႈ။ ႁႂ်ႈမၼ်းမိူၼ်ပိူင်ၵဝ်ႇမၼ်းၶိုၼ်းၼႆၶႃႈ။ ၶႅပ်းႁၢင်ႈ ပေႃးယဝ်ႉၵေႃႈ ၶႃႈမႃးလိူၵ်ႈသီမၼ်းၵေႃႈလႆႈၶႃႈၼေႃႈ။ မၼ်းတေပဵၼ်ပိူင်ၵဝ်ႇယဝ်ႉၼႆၶႃႈၼေႃႈ။ ပေႃးယဝ်ႉ ႁႂ်ႈၵေႃႉၶဝ်ၶဝ်ႈမႃးတီႈၶႅပ်းႁၢင်ႈၽၢႆႇၼိူဝ်ၼႆႉၼႆၶႃႈၼေႃႈ။ မႃးၼဵၵ်းတူၺ်းၼႆၶႃႈ။ ႁဝ်းၶႃႈတေမႃးပိၼ်ႇတူၺ်းၼႆၶႃႈၼေႃႈ။ ၼႆၶႃႈ တေပဵၼ်ၸိူင်ႉၼႆၼႆၶႃႈၼေႃႈ။ တီႈပိၼ်ႇမၼ်းတေပဵၼ်ဢၼ်ၼႆႉၶႃႈၼေႃႈ။ ၶဝ်ႈမႃး ဢၼ်ၼႂ်းၵၢင်ၶႃႈ တေမီးဝႆႉသၢမ်ဢၼ်ၼႆၶႃႈၼေႃႈ။ ၼႆၶႃႈ ႁႂ်ႈၵေႃႉၶဝ်လိူၵ်ႈဢၼ်ၼႂ်းၵၢင်ႁေ ပေႃးယဝ်ႉလိူၵ်ႈထႅဝ်ၼမ်ႇပၢတ်ႉ 3 ၼႆၶႃႈၼေႃႈ။ ၼႆၶႃႈ ပေႃးၶႃႈၶႂ်ႈႁႂ်ႈမၼ်းၶိုၼ်း ဢၼ် မွၵ်ႈၼႆႉၶႃႈၼေႃႈ။ ႁဝ်းၶႃႈၶႂ်ႈၶိုၼ်းမီးဢၼ်ၼႆႉၼႆၵေႃႈ သင်ၸိူဝ်ႉဝႃႈမၼ်း ၼႆၶႃႈၼေႃႈ။ ႁဵတ်းၼႆၵေႃႈလႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈသီမၼ်းၵျၢမ်းၼႃႇပူၼ်ႉတီႈၼႆၵေႃႈ ႁဝ်းၵေႃႈမႃး ဢၼ်ၼႆႉၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်းၶႃႈၼေႃႈ။ ၼႆၶႃႈ တေလႆႈၸိူင်ႉၼႆၼႆၶႃႈၼေႃႈ။ ပေႃးလႆႈၸိူင်ႉၼႆမႃးယဝ်ႉ ႁဝ်းၶႃႈၵေႃႈတႅမ်ႈတူဝ်လိၵ်ႈမၼ်းမႃးဝၢင်းသႂ်ႇၼႆၶႃႈ။ ၼႆၶႃႈၼေႃႈ။ ပေႃးယဝ်ႉၵေႃႈ မႃးလိူၵ်ႈတူဝ်လိၵ်ႈၶႃႈၼေႃႈ။ ၶႃႈတေဢဝ်တူဝ်လိၵ်ႈဢၼ်ၼႆႉၼႆၶႃႈၼေႃႈ။ တေဢဝ်တူဝ်လိၵ်ႈဢၼ်ၼႆႉၶႃႈၼေႃႈ။ ႁဝ်းၶႃႈၶႂ်ႈဢဝ်တႅမ်ႈၵႂၢမ်း သႂ်ႇၵႂၢမ်းၸွမ်းၼႆၵေႃႈလႆႈၼႆၶႃႈၼေႃႈ။ ဝီႇတီႇဢူဝ်ႇ ႁႂ်ႈၶႅပ်းႁၢင်ႈမၼ်း ၽႅပ်ႉမႅပ်ႈၸွမ်းၼႆၶႃႈၼေႃႈ။ ၼႆၶႃႈ။ သင်ၸိူဝ်ႉဝႃႈမၼ်းဢမ်ႇပေႃးယၢင်ႇလီၼႆၵေႃႈ ႁဝ်းၶိုၼ်းသီမၼ်းၵေႃႈလႆႈထႅင်ႈၶႃႈ။ ၼႆၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈတေလိူၵ်ႈဝီႇတီႇဢူဝ်ႇ ဝီႇတီႇဢူဝ်ႇတူင်ႉမၼ်းၼႆၶႃႈၼေႃႈ။ ၼႆၶႃႈ။ ဝီႇတီႇဢူဝ်ႇသီလမ်ၼႆႉ ႁဝ်းၶႃႈတေမႃးတတ်းၼႂ်းၼႆႉၶႃႈၼေႃႈ၊ တတ်းၼႂ်းႁၢင်ႈၵူၼ်း ဢဝ်မိုဝ်းသမ်ႇဢႅင်ႇၼႆႉၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈမႃး ၵေႃႈၶဝ်ပိၼ်ႇမၼ်းၵၼ်ၼႆၶႃႈၼေႃႈ၊ ၶိုဝ်းပိၼ်ႇပဵၼ်သီလမ်ၼႆၶႃႈ၊ ပဵၼ်သီလမ်ၶႃႈၼေႃႈ။ ဢေႃႈၶႃႈ ပဵၼ်သီလမ်ယဝ်ႉၵေႃႈ ႁႂ်ႈဢူၺ်းၵေႃႉၶဝ် တူၺ်းသွင်ထႅဝ်ၼႆႉၶႃႈၼေႃႈ။ သွင်ထႅဝ်ၼႆႉၼႆႉ ဢၼ်ၼႆႉ ၸၼ် ႁဝ်းၶႃႈတေၸၼ်မႃးၶႃႈၼေႃႈ ၸၼ်တိုၵ်းမူတ်း။ ပေႃးယဝ်ႉ ထႅဝ်တၢင်းၼိူဝ်ၼႆႉ တေဝႆႉလိူဝ် 99 ၼႆၶႃႈၼေႃႈ။ ၼႆၶႃႈ ပေႃးယဝ်ႉၵေႃႈ မႃးတတ်းတီႈၼႆႈၶႃႈၼေႃႈ။ ပေႃးၶႃႈဝႆႉလိူဝ် 99 ဢူၺ်းၵေႃႉၶဝ် ၼႆၶႃႈ တေလႆႈၸိူင်ႉၼႆၼႆၶႃႈၼေႃႈ။ ၼႆၶႃႈ ပေႃးယဝ်ႉၵေႃႈ တူဝ်လိၵ်ႈမၼ်းၼႆႉ ႁဵတ်းလၢႆးမႃးမၼ်းၼႆၶႃႈၼေႃႈ။ ဢေႃႈၶႃႈ ၼႆၶႃႈၼႃႇ။ ၼႆၶႃႈ ၵႃႈမၼ်းၵေႃႈမီးယူႇၼႆၶႃႈၼေႃႈ။ ၵူၺ်းၵႃႈဝႃႈ ဢၼ်ၼႆႉၶႃႈၼေႃႈ သဵင်ဢၼ်ၶႃႈလိူၵ်ႈမႃးၼႆႉ မၼ်းတေမႃးမီးၼႂ်းၼႆႉပႃးလႄႈ ၸင်ႇမေႃသဵင်ၼႆၶႃႈၼေႃႈ။ ၶႃႈတေၽႅတ်ႈပႅတ်ႈႁေ ပေႃးၶႃႈၽႅတ်ႈပႅတ်ႈယဝ်ႉၵေႃႈ မၼ်းမီးသဵင်ယဝ်ႉၶႃႈ။ ႁႂ်ႈဢူၺ်းၵေႃႉၶဝ်မႃးလိူၵ်ႈၵႂၢမ်းၼႆႉ တေလိူၵ်ႈတီႈၼႆႈၶႃႈၼေႃႈ တေလိူၵ်ႈၵႂၢမ်းမၼ်း။ ပေႃးဝႃႈၶႂ်ႈသႂ်ႇၵႂၢမ်း တီႈဢၼ်ႁဝ်းတေသႂ်ႇၼၼ်ႉႁေ ယဝ်ႉၵေႃႈမႃးတႅမ်ႈၸိုဝ်ႈၵူၼ်းႁွင်ႉ တႅမ်ႈၸိုဝ်ႈၵႂၢမ်းမၼ်းႁေၼႆၶႃႈၼေႃႈ။ ၼႆၶႃႈ ၶႅပ်းႁၢင်ႈႁဝ်းၵေႃႈလႆႈၼႆၶႃႈၼေႃႈ။ ၵူၺ်းၵႃႈဝႃႈ ဢၼ်ၼၼ်ႉတႄႉၶႃႈ မၼ်းတေဢဝ်ၶႅပ်းႁၢင်ႈၼႆႉမၼ်းၼႆ ဢူၺ်းၵေႃႉၶဝ်ၵူၺ်းၼႆၶႃႈၼေႃႈ။ ဢၼ်ၼႆႉၶႃႈ ဢေႃႈၶႃႈ လႆႈၸိူင်ႉၼင်ႇၼႆၵူၺ်းၼႆၶႃႈၼေႃႈ။ လၢႆးႁဵတ်းမၼ်းၼႆၶႃႈ လၢႆးႁဵတ်းမၼ်းၵေႃႈ ငၢႆႈငၢႆႈၵူၺ်းၶႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈၼေႃႈ ဢူၺ်းၵေႃႉၶဝ် ၸွင်ႇၸိူဝ်ႉဝႃႈ ၵဵဝ်ႇဝီႇတီႇဢူဝ်ႇဢၼ်ၶႃႈႁဵတ်းလူင်းၼႆႉၼႆၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄးပၼ်ၶႃႈသေၵမ်းၼႆၶႃႈၼေႃႈ။